မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ မႃးၺႃးၵၼ်ထႅင်ႈၵမ်းၶႃႈ ပီႈၼွင်ႉ။ မိူဝ်ႈၼႆႉတႄႉ ပဵၼ်ယႃတႃၼွၼ်းဢမ်ႇၸိုၼ်ႈၶႃႈ ပီႈၼွင်ႉၼေႃႈ။ ၼႆႉၶႃႈ ယႃတႃၼွၼ်းဢမ်ႇ ယႃၵူၼ်းၼွၼ်းလုၵ်ႉ တႃၼွၼ်းဢမ်ႇၸိုၼ်ႈၶႃႈၼႃႇ။ ပိၵ်ႉလႆႈၼႃႇၶႃႈ။ ၼႆႉၶႃႈ ပီႈၼွင်ႉ မၢၵ်ႇလွတ်ႇတမ်ၶႃႈ။ မၢၵ်ႇလွတ်ႇတမ် သႂ်ႇလွတ်ႇဢီႇမဵတ်ႉၶႃႈၼေႃႈ။ ၶႅမ်ႉၼႃႇၶႃႈ။ တႃပေႃးဢမ်ႇၶႂ်ႈမိုၼ်းလႆႈၶႃႈ။ မၢၵ်ႇလွတ်ႇၵေႃႈသူမ်ႈ ဢီႇမဵတ်ႉၵေႃႈသူမ်ႈၶႃႈ ပီႈၼွင်ႉ။ ၽဵတ်းၵေႃႈၽဵတ်း သူမ်ႈၵေႃႈသူမ်ႈ။ သူမ်ႈ။ သူမ်ႈတႄႉသူမ်ႈမႃး ပေႃးဢမ်ႇႁတ်းၵဵဝ်ႇၶႃႈ ပီႈၼွင်ႉ။ ၽဵတ်းၵေႃႈၽဵတ်း သူမ်ႈၵေႃႈသူမ်ႈ။ မႂ်ႇသုင်ၵူႈၵေႃႉၶႃႈ။ ယွၼ်းၵႂႃႇၵိၼ်ၼမ်ႉၵွၼ်ႇၶႃႈ ၽဵတ်းႁႅင်းၼႃႇ။ ပၢႆႉပၢႆး။